ပႅင်ႇပၼ်လႄႈ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ တေဢွၵ်ႇမႃးလၢတ်ႈပၼ်လွင်ႈ မၢႆၽူင်း ၸႂ်ႉဢဝ်မီးငိုၼ်းၼမ်ၶႃႈ။ ပေႃးဝႃႈ တီႈလၢၼ်ႉၶဝ်လၢတ်ႈမႃးဝႃႈ 37 ဝၼ်းၼေႃႈ၊ လႆႈ 37 ဝၼ်းၼေႃႈ လုင်းသြႃႇ မႃးလၢတ်ႈပၼ်ၼႆၼႆဝႃႈ။ လုင်းသြႃႇၼႆႉ ၶၢတ်ႇၵၢၼ်ၵႂႃႇ 37 ဝၼ်းၼေႃႈၼႆဝႃႈ။ မိူဝ်ႈၼႆႉ လူဝ်ႇလႆႈမႃးလၢတ်ႈပၼ်ၼႆၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈ တူဝ်ၼပ်ႉ မီးငိုၼ်းၼမ်လိူဝ်။ တူဝ်ၼပ်ႉၼႆႉ မီးငိုၼ်းၼမ်လိူဝ် ၵူႈၸိူဝ်ႉၸိူဝ်ႉ၊ မီးငိုၼ်းၼမ်လိူဝ် ၵူႈတီႈ ၵူႈၸုမ်းၸုမ်း။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈ 7 8 9 ၼႆႉ မီးငိုၼ်းၼမ်ပိူၼ်ႈၼႆၵေႃႈ 7 8 9 ၼႆႉ မီးဢမ်းၼၢတ်ႈ မီးပႃႇရမီႇ ၼမ်လိူဝ်ပိူၼ်ႈၼႃႇ။ 7 8 9 ၼႆႉ မီးပႃႇရမီႇ မီးဢမ်းၼၢတ်ႈ ၼမ်လိူဝ်ပိူၼ်ႈ။ ပေႃးဝႃႈ ၶႂ်ႈမီးပႃႇရမီႇ မီးဢမ်းၼၢတ်ႈ ၼမ်လိူဝ်ပိူၼ်ႈ ပိူၼ်ႈၼႆလႄႈ ၸႂ်ႉ 7 8 9 ၶႃႈ။ 7 8 9 ၼႆႉ မီးငိုၼ်း မီးဢမ်းၼၢတ်ႈ မီးပႃႇရမီႇ ၼမ်လိူဝ်ပိူၼ်ႈ။ ၵူၺ်းၵႃႈ ပေႃးဝႃႈ ၶႃႈတႄႉ ၶႃႈလူဝ်ႇလွင်ႈမီးငိုၼ်းၼမ်ၵူၺ်း၊ ၶႃႈလူဝ်ႇမဵဝ်းဢၼ်မီးငိုၼ်းၼမ်လိူဝ်ပိူၼ်ႈၵူၺ်းၼႆလႄႈ ၸႂ်ႉ 7 8 2။ ပေႃးၸႂ်ႉ 7 8 2 ၼႆႉ မီးငိုၼ်းၼမ်လိူဝ် ၵူႈၸိူဝ်ႉၸိူဝ်ႉ ၵူႈတူဝ်တူဝ် ၵူႈဢၼ်ဢၼ် ၼႃႇၶႃႈ။ ပေႃးဝႃႈ ဢထိပ်ႉပႄႇမၼ်း မၼ်းဢဝ်မႃးငိုၼ်းမဵဝ်းလဵဝ်ၵူၺ်းၼႃႇ ဢဝ်မႃးငိုၼ်းမဵဝ်းလဵဝ်။ ပေႃးဝႃႈ 7 8 9 ၼႆႉ မၼ်းဢဝ်မႃးပႃႇရမီႇဢမ်းၼၢတ်ႈၸွမ်း၊ မီးပႃႇရမီႇ မီးဢမ်းၼၢတ်ႈၸွမ်း။ တႄႇဝႃႈ ပေႃးဝႃႈ 7 8 2 ၼႆႉ မၼ်းမီးငိုၼ်း လႆႈငိုၼ်း မီးငိုၼ်း လႆႈငိုၼ်း မီးငိုၼ်း လႆႈငိုၼ်း ၼပ်ႉငိုၼ်းပေႃးဢမ်ႇတၼ်း ႁဵတ်းၸိူင်ႉၼၼ်ၵူၺ်း။ မၼ်းပဵၼ်သဵၼ်ႈတၢင်းလႆႈငိုၼ်းၼႃႇ။ သင်ဝႃႈၼႆၶႃႈၼေႃႈ၊ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ ယူႇဝဵင်းလႂ်ၵေႃႈ သိုဝ်ႉဝဵင်းၼၼ်ႉ။ ပေႃးၼႂ်းမိူင်းတႆးႁဝ်း ၼႂ်းမိူင်းတႆးၵေႃႈ သိုဝ်ႉလႆႈၵူႈဝဵင်း၊ ၼႂ်းမိူင်းမၢၼ်ႈၵေႃႈ မီးၵူႈဝဵင်း။ ပေႃးဝႃႈ မိူင်းမၢၼ်ႈၼႆၵေႃႈ ယၢင်ႇၵုင်ႇ မၼ်းတလေး ၼေႇပျီႇတေႃႇ ၼႃႇ ပေႃးမိူင်းမၢၼ်ႈ။ ပေႃးမိူင်းတႆးၵေႃႈ တွင်ႇၵျီး လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သႅၼ်ဝီ မိူင်းၵွင် မိူင်းယၢင်း မိူင်းၵုတ်ႈ မီႇမဵဝ်ႉ မိူဝ်းထိုင်တင်း ပၢင်လူင် လွႆလႅမ် မိူင်းသူႈ မိူင်းၵိုင် ႁႄႉၼႆႉ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ။ 55 ၸႄႈဝဵင်းၼႆဝႃႈ ၼႂ်းမိူင်းတႆး။ ပေႃးယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ။ ပေႃးဝႃႈလႆႈယိၼ်းၵၼ်ၵေႃႈ တေႃႇတႆႇၶႆႈၼႄၵၼ်ဝႃႈ ပေႃးၶႂ်ႈမီးငိုၼ်း သိုဝ်ႉမၢႆၽူင်းၸိူင်ႉၼႆဝႃႈ လုင်းသြႃႇဝႃႈ ဢမ်ႇၼၼ်ၵေႃႈ သူၸဝ်ႈသျႄးဢဝ်သဵင်လုင်းသြႃႇၼႆႉ သူင်ႇၵႂႃႇပၼ်တႆးၵေႃႉသူတူၺ်း၊ သူင်ႇၵႂႃႇပၼ်ပီႈၼွင်ႉသူတူၺ်း ႁႂ်ႈၶဝ်လႆႈထွမ်ႇလႆႈယိၼ်းဝႃႈ ပေႃးၶႂ်ႈမီးငိုၼ်းၼမ် ၸႂ်ႉမၢႆၽူင်းတူဝ်ၼႆႉၼႃႇ ၼႆၼႃႇ 7 8 2 ႁႂ်ႈၶိုၼ်ႈတူၼ်ႈၼႃႇ ႁႂ်ႈၶိုၼ်ႈတူၼ်ႈၼႃႇ ႁႂ်ႈၶိုၼ်ႈတူၼ်ႈ ႁႂ်ႈပဵၼ်တူဝ်ၶိုၼ်ႈတူၼ်ႈၵမ်းလဵဝ်။ ပေႃးၵႂႃႇမီးတၢင်ႇတီႈတႄႉ ဢမ်ႇလႆႈၵေႃႈ ပေႃးတီႈယူႇမၼ်းမႅၼ်ႈတီႈၵေႃႈ ဢမ်ႇလႆႈၵေႃႈ ပေႃးတီႈယူႇမၼ်းမႅၼ်ႈတီႈၼႆႉ တိုၼ်းဢမ်ႇလႆႈၼႃႇ တိုၼ်းဢမ်ႇပဵၼ်ၼင်ႇလုင်းသြႃႇဝႃႈၵူၺ်း။ တီႈယူႇမၼ်းလူဝ်ႇလႆႈထုၵ်ႇတီႈမၼ်း လူဝ်ႇလႆႈမႅၼ်ႈတီႈမၼ်းၼႃႇ။ ဢမ်ႇၸႂ်ႈဝႃႈ 7 8 2 ၶႂ်ႈမီးၵေႃႈလႆႈမီးၼႆတႄႉ ဢမ်ႇလႆႈ ဢမ်ႇလႆႈလႃးလႃးၼႃႇ ဢမ်ႇလႆႈလႃးလႃး။ ၵမ်ႈၽွင်ႈဝႆႉတၢင်းငဝ်ႈ ၵမ်ႈၽွင်ႈဝႆႉတၢင်းပၢႆ ၵမ်ႈၽွင်ႈဝႆႉၼႂ်းၵၢင် မၼ်းဢမ်ႇမိူၼ်ၵၼ် မၼ်းဢမ်ႇမိူၼ်ၵၼ်။ တူဝ်ပိူၼ်ႈႁဵတ်းမၢၵ်ႇၵႃး မၢၵ်ႇတၢင်းၼႃႈလဵၵ်ႉ မၢၵ်ႇတၢင်းလင်ယႂ်ႇ၊ ပိူၼ်ႈႁဵတ်းမၢၵ်ႇလူတ်ႉ မၢၵ်ႇသင်ႇၵႄႇ မၢၵ်ႇသပိၼ်း မၢၵ်ႇတၢင်းၼႃႈလဵၵ်ႉ တၢင်းလင်ယႂ်ႇၼႃႇ ပိူၼ်ႈႁဵတ်းပဵင်းၵၼ်ၼႃႇ။ မၢႆၽူင်းၵေႃႈမိူၼ်ၵၼ်ၼႃႇ။ ပေႃးသူၸဝ်ႈဝႃႈ ၶႂ်ႈမီးၵႃႇရမီႇႁႃႉၼႆတႄႉ ဢမ်ႇလႆႈ ဢမ်ႇလႆႈလႃးလႃး။ သူၸဝ်ႈလူဝ်ႇလႆႈတမ်းႁႂ်ႈမႅၼ်ႈတီႈ မိူၼ်ၸိူင်ႉလုင်းသြႃႇႁဵတ်းၼႄၼၼ်ႉ ႁႂ်ႈမႅၼ်ႈၸွမ်းပၵ်းၸွမ်းပိူင်မၼ်းၼေႃႈ ႁႂ်ႈမီးၸီးၵၢၼ်း။ ပေႃးဢမ်ႇမီးၸီးၵၢၼ်း ဢမ်ႇမီးပၵ်းပိူင် တႄႉ ပေႃးၶႂ်ႈတမ်းၵေႃႈလႆႈတမ်း တႄႉဢမ်ႇလႆႈၼႃႇ ဢမ်ႇလႆႈလႃးလႃး။ တေလႆႈတမ်းမႅၼ်ႈတီႈမၼ်းၼေႃႈ ၼႃႇ။ ပေႃးတမ်းမႅၼ်ႈတီႈၵေႃႈ ဢွင်ႇတႄႉတႄႉၵေႃႈ။ တူၺ်းလႃႈ ၼႂ်းၵၢတ်ႇဢၼ်ပိူၼ်ႈၶၢႆမၢႆၽူင်းၼႆႉ 789 ပေႃးမၼ်းၶိုၼ်ႈမႅၼ်ႈတီႈၼႆႉ ၵႃႈပဵၼ်သႅၼ်ပဵၼ်လၢၼ်ႉၼေႃႈ။ ယဝ်ႉ 789 ပေႃးမၼ်းမႅၼ်ႈတီႈ ပေႃးၼႆၼႆႉ ႁူဝ်ႁဵင်မၼ်းၵေႃႈ ႁူဝ်မိုၼ်ႇမၼ်းၵေႃႈ မၼ်းမီးၵႃႈမီးၶၼ်။ ႁဵတ်းသင်လႄႈမိူၼ်ၼၼ်ၼႆ ၵူၼ်းၶၢႆမၢႆၽူင်းၼႆႉၵေႃႈ ၶဝ်ၵေႃႈမီးသလႃႇငဝ်ႈၶွင်ပိူၼ်ႈ ႁဵတ်းၼႄ လၢတ်ႈၼႄ တမ်းၼႄ ပၵ်းပိူင်ၸီးၵၢၼ်းမၼ်း ၸိူင်ႉၼႆၸင်ႇၵွႆႈလီတႄႉ ၸိူင်ႉၼႆၸင်ႇၵွႆႈမႅၼ်ႈတႄႉၼႆ။ ပေႃးဢမ်ႇလီတႄႉ ပေႃးဢမ်ႇမႅၼ်ႈတႄႉ ၶဝ်ဢမ်ႇပၼ်လၢတ်ႈ ၶဝ်ဢမ်ႇပၼ်ၶၢႆ။ ၶၢႆၵေႃႈတေလႆႈၶၢႆပေႃးပေႃးၵူၺ်း ပေႃးမၼ်းမႅၼ်ႈၸွမ်းပၵ်းပိူင်မၼ်းၼႆ ၶၢႆၵႃႈဢမ်ႇလႆႈ။ ၵူၺ်းၵႃႈ ပေႃးမႅၼ်ႈၸွမ်းပၵ်းပိူင်မၼ်း ၶႅမ်ႉၶႅမ်ႉ ပေႃးၼႆတႄႉ ၶႂ်ႈၵႃႈၵႃႈႁိုဝ်ၵေႃႈၵႃႈ ၶဝ်ဢမ်ႇဝႃႈသင်။ ယူႇတီႈပျေႃႇသိုဝ်ႉပျေႃႇၶၢႆ၊ ၵူၼ်းသိုဝ်ႉၵေႃႈပျေႃႇသိုဝ်ႉ ၵူၼ်းၶၢႆၵေႃႈပျေႃႇၶၢႆ ၶဝ်ဢမ်ႇဝႃႈသင်ၵၼ် ပေႃးမႅၼ်ႈမဵဝ်း။ ပေႃးဢမ်ႇမႅၼ်ႈမဵဝ်းတႄႉ ၶဝ်ပၼ်သတိၵၼ်ၼေႃႈ ၼႃႇ ပၼ်သတိၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေႁဵတ်းသင်ၵေႃႈ ႁဝ်းၵေႃႈလူဝ်ႇမီးသလႃႇ ႁႂ်ႈမႅၼ်ႈမဵဝ်းမၼ်းၼႃႇ ႁႂ်ႈမႅၼ်ႈမဵဝ်းမၼ်း။ ပေႃးမႅၼ်ႈမဵဝ်းမၼ်း ၸင်ႇၵွႆႈႁၼ်ဢၵျူဝ်းမၼ်းၼႃႇ ၸင်ႇၵွႆႈႁၼ်ၽွၼ်းလီမၼ်းၼႃႇ။ ပေႃးႁဝ်းၸႂ်ႉဢၼ်လီ ႁဝ်းၵေႃႈတေလႆႈလီၵူႈမဵဝ်း။ ထၢတ်ႈဢၼ်လီၵေႃႈ တေၶဝ်ႈမႃးၸူးႁဝ်းၵူႈမဵဝ်းမဵဝ်း။ ပေႃးႁဝ်းၸႂ်ႉဢၼ်လီ တေလႆႈလွင်ႈလီ ႁူပ်ႉလွင်ႈလီ ႁၼ်လွင်ႈလီ ၺႃးလွင်ႈလီ။ ပေႃးႁဝ်းၸႂ်ႉလွင်ႈဢၼ်မဵဝ်းဢမ်ႇလီ ၵေႃႈမၼ်းတေလုတ်ႇဢဝ် ၸၼ်ဢဝ် မဵဝ်းဢမ်ႇလီၼၼ်ႉ မႃးၸူးတိၵ်းတိၵ်းဢေႃႈ။ မဵဝ်းငဝ်ႈ မဵဝ်း မဵဝ်းငဝ်ႈ မဵဝ်းၼႃႇ မဵဝ်းဢမ်ႇလီၵေႃႈ ၼမ်ၼႃႇၼေႃႈ။ လၢတ်ႈဢမ်ႇသဵင်ႈလႆႈ ပၼ်ႁႃၼမ်ၼႃႇ။ ပေႃးဝႃႈ ႁဝ်းၸႂ်ႉ သူးတွင်းယွၼ်းသူး ႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉဢၼ်လီ။ ပေႃးဝႃႈဢၼ်လီၼႆတႄႉ မၼ်းတေႁူပ်ႉၺႃးလွင်ႈလီ ႁူပ်ႉထူပ်းလွင်ႈလီ လႆႈႁၼ်ဢၼ်လီ လႆႈႁူပ်ႉဢၼ်လီ ႁဵတ်းၼႆ မၼ်းပဵၼ်လီမႃးၵူႈတၢင်း လီမႃးၵူႈၽၢႆႇ လီမႃးၵူႈမဵဝ်း ႁဵတ်းၼၼ်ၼႃႇ။ မိူဝ်ႈၼႆႉတႄႉ ဢဝ်တူဝ်ၼပ်ႉဢၼ်ၶႅမ်ႉၶႅမ်ႉမႃးပၼ်ၵေႃႈ ဢမ်ႇပေႃးလႆႈလၢတ်ႈယၢဝ်း ၵေႃႈဝႃႈမၼ်းမီးၵႃႈၼၼ်ႉၵူၺ်း။ 7 ၼႆႉ ပွင်ႇဝႃႈပဵၼ်ၵူၼ်းၵႆႉ၊ 8 ၼႆႉသမ်ႉ ပွင်ႇဝႃႈႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်။ 2 ၼႆႉသမ်ႉဝႃႈ လီႁၵ်ႉ မီးမဵတ်ႉတႃႇ ၼမ်ႉငိုၼ်းလီၼႃႇ။ 7 ၵေႃႈငိုၼ်း၊ 8 ၵေႃႈငိုၼ်း၊ 2 ၵေႃႈငိုၼ်း၊ တူဝ်ငိုၼ်း သၢမ်တူဝ်မႃးၸူးၵၼ်။ တူၺ်းပၼ်မၢႆၽူင်းဢိတ်းၼိုင်ႈၶႃႈ ပေႃႈသြႃႇ 08007254241။ ဢၼ်ၼႆႉၸႂ်ႉဢမ်ႇလႆႈ ပေႃးဝႃႈ ပေႃးဢဝ် 07 ဝႆႉတၢင်းၼႃႈမၼ်းၼႆႉ ၼႃႈလမ်ဢေႃႈ။ ၵူၼ်းဢၼ်ၸႂ်ႉ 07 ၼႆႉ ၼႃႈလမ်၊ ပေႃးႁိုင်မႃးၼႆႉ ၼႃႈတႃလမ် မူၵ်းတႃလမ် ၼႃႈလမ်၊ ၼႃႈႁဝ်းတေၶဝ်ႈၽဝ်ႇၶႃႈ ၼႃႈလမ်ၶႃႈ။ ပေႃးဝႃႈၸႂ်ႉ 07 ၶိုၼ်ႈတူၼ်ႈၼႆႉ ၼႃႈလမ်။ ပဵၼ်သင်ဢႃႈ၊ မၼ်းပဵၼ်မႃးၼႂ်းထၢတ်ႈၼၼ်ႉၶႃႈ။ ပေႃး 07 ၼႆႉ ပေႃးဢဝ်ၶိုၼ်ႈတူၼ်ႈၼႆႉၼႃႇ ၼႃႈလမ်ဢေႃႈ။ ပေႃးႁိုင်မႃးၼႃႈလမ် ၼႃႈၵႃႈၶႂ်ႈ ၵႃႈၶႂ်ႈတႃးဢေႃးရႃးလိတ်ႉဢႃႈ ၵႃႈၶႂ်ႈတႃးလမ် ၵႃႈၶႂ်ႈတႃး ဢႄးၶရိမ်း မဵဝ်းပိူၼ်ႈတႃးၼႃႈၼၼ်ႉ ၵႃႈၶႂ်ႈတႃးမၼ်းၶၢဝ်လႆႈ မၼ်းၶိုၼ်ႈလမ်တိၵ်းတိၵ်းဢႃႈ။ ပေႃးႁဝ်းဢဝ် 07 ဝႆႉတၢင်းၼႃႈၼႆႉ ပိူၼ်ႈႁဵတ်း 07 ၼႆႉ ၵႂႃႇဝႆႉၼႂ်းၵၢင် သမ်ႉပဵၼ်ယေႃးၵႃႇ လွင်ႈဢဵၼ် ၶဵင်ႈ လႄႈၵႂႃႇၸူးဝိပ်ႇ ၸူးၼူတ်ႈ ႁႂ်ႈၼႆၼႆႉ ပေႃး 07 07 ၵႂႃႇဝႆႉတီႈလႂ်ၵေႃႈ တိုၼ်းလီႁဵတ်းတီႈ 07 ၼႆႉ။ ပေႃးႁႂ်ႈၵႄႈၼႆ လူဝ်ႇပႅတ်ႈၵႄႈ ပႅတ်ႈယဝ်ႉၵေႃႈ ႁႃမႂ်ႇဢႃႈ။ 07 ၼႆႉ တိုၼ်းလူဝ်ႇဢဝ် တိုၼ်းလူဝ်ႇၸႂ်ႉၶႃႈ 07 ၼႆႉၼႃႇ။ မီးတီႈလႂ်ၵေႃႈ ဢပျတ်ႈမၼ်းၵေႃႈ လၢတ်ႈၼႄၵၼ်ၼၼ်ႉတီႈလဵဝ်။ တႄႇဝႃႈ မီးတီႈလႂ်တီႈၼႆႉ ဢမ်ႇမိူၼ်ၵၼ်ၶႃႈ။ ထႅင်ႈၵေႃႉၶႃႈ မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းၸၼ် ဢမ်ႇၸႂ်ႈ ၵူၼ်းၵိူတ်ႇဝၼ်းသုၵ်းၼေႃႈ ဢသၢၵ်ႈ 32 ပီၼႆႉ ဢမ်ႇလီၼႃႇ တေလႆႈမႄးၵျူဝ်ႇႁေ တႆႈတဵၼ်းၵျူဝ်ႇ တႆႈတဵၼ်းႁႄႉၽေးႁေ ပေႃး 33 ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းၵႂႃႇတၢင်းပႆၵေႃႈလီ 33 ၼႆႉလီ 32 တႄႉ ဢမ်ႇလီၶႃႈ။ 32 ၼႆႉ ဢမ်ႇလီ ပေႃး 33 တႄႉလီ။ 094 009 496557 ဢၼ်ၼႆႉၼႆႉ သုၼ်ၼမ်ၼႃႇ သုၼ်ၼမ်ၼႃႇ ၵႂႃႇႁႃမႂ်ႇၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆႉ ဢဝ်သုၼ်တူဝ်လဵဝ်ၵူၺ်းၼႃႇ ဢဝ်သုၼ်တူဝ်လဵဝ်ၵူၺ်း။ ၸိူဝ်းၼၼ်ႉတႄႉ ၸႂ်ႉလႆႈယူႇ ၵူၺ်းၵႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ၶႅပ်ႇၼမ်ႉပၢင် ၸမ်တူင်ႈၼႃး 061 81 94065။ ဢၼ်ၼႆႉ ႁႃမႂ်ႇၼႃႇ။ ပေႃးဝႃႈ 81 ႁႂ်ႈ 18 ႁႂ်ႈၼႆႉ ႁဝ်းပဵၼ်ၵူၼ်းႁႃငိုၼ်း ႁဝ်းဢမ်ႇလႆႈငိုၼ်းၵူၺ်း ႁႃငိုၼ်း ႁႃငိုၼ်းၼႆႉ ႁႃၸိူင်ႉႁိုဝ်ၵေႃႈ မၼ်းဢမ်ႇလႆႈၼင်ႇဢူၵ်းၼင်ႇၸႂ်ၼႃႇ 81 ၼႆႉၼႃႇ မၼ်းဢမ်ႇလႆႈ။ ပေႃးဝႃႈႁဝ်းပဵၼ်ၵူၼ်းႁပ်ႉမဝ်ၼႆၵေႃႈ ပိူၼ်ႈလႆႈႁပ်ႉမဝ်လႆႈငိုၼ်းတဵမ် ႁဝ်းသမ်ႉဢမ်ႇလႆႈႁႃႉ။ ႁဝ်းၼႆႉ လႆႈၺႃးပိူၼ်ႈပႅတ်ႉပိူၼ်ႈလႅၼ် လႆႈၽွင်ႈဢမ်ႇလႆႈၽွင်ႈ ၼႆႉ 81 ၼႆႉၼႃႇ ယႃႇပေၸႂ်ႉ ၵေႃႈႁႃမႂ်ႇၶႃႈ လႅၵ်ႈမႂ်ႇႁေ လႅၵ်ႈမႂ်ႇႁေ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူၼ်းဝၼ်းတိတ်ႉ 35 35 သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်း 3 1 2 3 ပီၼႆႉ ၵျူဝ်ႇဢမ်ႇလီၼႃႇ တႆႈတဵၼ်းၵျူဝ်ႇႁေ။ မႂ်ႇသုင်ၶႃႈ ၶူးသြႃႇ မႂ်ႇသုင်ၶႃႈ။ 087 743 35545 ဢၼ်ၼႆႉ ၸႂ်ႉလႆႈၼႃႇ လီဢေႃႈၶႃႈ။ 092 2626 9746 ဢၼ်ၼႆႉ လီၵႄႈ။ 46 မီးတင်းပၢႆၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 063 359 5686 ဢၼ်ၼႆႉၵေႃႈလီဢႃႈ ဢၼ်ၼႆႉလီၶႃႈၼႆႉ ဢၼ်ၼႆႉတႄႉ လီတင်းမူတ်းဢႃႈ ၸႂ်ႉလႆႈတေႃႇၸူဝ်ႈတေႃႇပၢၼ်ၶႃႈ။ 094 0831997 ဢၼ်ၼႆႉမီး 31 ၼႃႇ။ 31 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈ။ 31 ၼႆႉ ဢဝ်ပႅတ်ႈႁႂ်ႈၵႂႃႇႁႃမႂ်ႇၼႃႇ။ ၵူၼ်းၵိူတ်ႇဝၼ်းတိတ်ႉ 1985 ၼႆႉ ဢမ်ႇတူၺ်းၶႃႈၼႃႇ ပေႃးဝႃႈ ပေႃးဢမ်ႇႁူႉဢသၢၵ်ႈၸိူင်ႉၼႆတႄႉ ဢမ်ႇတူၺ်းၶႃႈၼႃႇ ဢမ်ႇတူၺ်းၶႃႈၼေႃႈ ဢမ်ႇတူၺ်းၶႃႈ။ 1985 ၼႆႉ ဢမ်ႇႁူႉဢသၢၵ်ႈၸဝ်ႈၵဝ်ႇၼႆႉ ဢမ်ႇတူၺ်းလႃႈၶႃႈၼႃႇ။ တွင်းပၢၼ်ႇႁႂ်ႈလႃႈ ၵေႃႈၼႆၼႃႇ ၵူၼ်းဢမ်ႇႁူႉဢသၢၵ်ႈတူဝ်ၵဝ်ႇၼႆႉ ဢမ်ႇတူၺ်းၶႃႈ။ 092 582 277500 ဢၼ်ၼႆႉ သုၼ်ၼမ်ၼႃႇၶႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ ယိၼ်းၸူမ်းၶႃႈ။ 099 631 261 6868 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ပေႃးဝႃႈမီး 12 ၵူၼ်းၸႂ်ႉ 12 ၼႆႉ ပိူၼ်ႈဢမ်ႇႁၵ်ႉၼႃႇ။ တႆးၵေႃႉၵေႃႈဢမ်ႇႁၵ်ႉ လုၵ်ႈလၢၼ်လုၵ်ႈလၢင်းၼႂ်းႁိူၼ်း တပႄးတပၢၼ်းၵေႃႈဢမ်ႇႁၵ်ႉၶႃႈ 12 ၼႆႉ ၵူၼ်းႁၵ်ႉဢမ်ႇမီးၶႃႈ။ ဝၼ်းၵျႃႇသပတေး ဢသၢၵ်ႈ 32 ၼေႃႈ ဢၼ်ၼႆႉ ၵျူဝ်ႇဢမ်ႇလီၶႃႈ မႄးၵျူဝ်ႇႁႂ်ႈၼႃႇ ပီၼႆႉၼႃႇ ၵျူဝ်ႇဢမ်ႇလီ။ 065 489 7899 ၼႃႇ ၸႂ်ႈလႄႈၶႃႈ။ ၵမ်း ဝၢင်းလႄႈ ႁႃလၢႆပႅတ်ႈယဝ်ႉ။ တူၺ်းဢမ်ႇတၼ်းဢေႃႈၶႃႈ။ မၢင်ၵေႃႉၵေႃႈ ယွၼ်းတွင်းပၢၼ်ႇၼႃႇ တူၺ်းဢမ်ႇတၼ်းဢႃႈ မၼ်းၵႂႃႇဝႆးၼႃႇ။ ၵူၼ်းဝၼ်းၸၼ် 38 ၸိတ်ႉလႄႈ တီႈတူင်ႇသႅၼ်ၼႆႉၵေႃႈ တူဝ် 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၸူမ်လီၼႃႇ မႄးၸူမ်ဝႆႉၼႃႇ။ ၵူၼ်းဝၼ်းၸၼ် 38 ၸူမ်လီၶႃႈ။ 081 648 6427 ဢၼ်ၼႆႉ ႁႃမႂ်ႇၶႃႈ။ လီၶႃႈ။ 27 ၼႆႉ ၽၢၼ်ငိုၼ်းၶႃႈဝႃႈ 27 ၼႆႉၼႃႇ။ လုၵ်ႈဝၼ်းဢႅင်ႇၵႃႇ ဢသၢၵ်ႈ 55 သိတ်ႉငႃးလီ လႄႇသႄႇသိတ်ႉ ၶျဝ်ႈလီ လႄႇသႄႇသိတ်ႉ လႄႇသႄႇသိတ်ႉ လႄႇသႄႇၵူဝ်ႇ ငႃးသႄႇ ၵေႃႈတူဝ် 7 ၼေႃႈ။ ၵေႃႈတူဝ် 7 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၸူမ်လီၼႃႇ ၵႂႃႇၸူးတႂ်ႈတဵၼ်းၸူဝ်ႇ တဵၼ်းႁႄႉၽေးႁႄႉၼႃႇ ၸူမ်လီ။ 094 726 63595။ ဢၼ်ၼႆႉ မီးသင်ၵေႃႈ ပိူၼ်ႈႁွင်ႉ တူဝ်ၼပ်ႉ ဢၼ်ၵႃႈလိူဝ်ပိူၼ်ႈၼႃႇ 635 ၼႆႉၼႃႇ။ 6395 ၼႆႉသေ ၵႃႈလိူဝ်ပိူၼ်ႈၼႃႇ။ ၵေႃႈမီးၵေႃႉလဵဝ်ၼႃႇ ၸူမ်းၸွမ်းမႃးၶႃႈ။ 096 9477 9382 ၼႆႉ ၸႂ်ႈလႄႈၶႃႈ။ 084 616 26642 ၸႂ်ႈလႄႈၶႃႈ။ 099 1718 636 ဢၼ်ၼႆႉ ႁႃမႂ်ႇၼႃႇ 18 ပိူၼ်ႈၸႂ်ႉၶႃႈ။ သဝတ်ႉတီႇ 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 ဝၼ်းပုတ်ႉ 33 33 ဝၼ်းပုတ်ႉလီဢႃႈ ၸူဝ်ႈလီလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ 099 475 1533 ဢၼ်ၼႆႉၵေႃႈ ၸႂ်ႉလႄႈၶႃႈ။ ဝၼ်းတိတ်ႉ ဢသၢၵ်ႈ 27 8 3 24 မီး 3 1 2 3 ဢၼ်ၼႆႉ ၸူမ်လီ မႄးၸူဝ်ႈႁႄႉ တႄႉတဵၼ်းႁႄႉၽေးႁႄႉ။ 092 681 39445 ဢၼ်ၼႆႉ မီး 81 ၼႃႇ ဢဝ် 8 ႁႄႉၵေႃႈ ႁႃမႂ်ႇၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်း 4 ၼေႃႈ ၵိုတ်း 4 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီၵျႃႉ ယူႇလီၵိၼ်ဝၢၼ် ၵၢၼ်ငၢၼ်းလီၼႃႇ။ 095 660 704 ႁႃမႂ်ႇၶႃႈ။ ၵူၼ်းဝၼ်းပုတ်ႉ 35 သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်း 3 ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ။ 097 89 499 286 ဢၼ်ၼႆႉလီဢႃႈ။ 096 884 6166 ဢၼ်ၼႆႉၵေႃႈလီဢႃႈ။ 096 696 1533 ၼႆႉၵေႃႈလီၶႃႈ။ ၵူၼ်းဝၼ်းတိတ်ႉ 38 38 သိတ်ႉလႄႈလီ တူင်ႇသႅၼ်ၼိတ်ႉ သိတ်ႉလႄႈ တူင်ႇသႅၼ်ၼိတ်ႉ ၵေႃႈတူဝ် 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ၵူၼ်းဝၼ်းတိတ်ႉ 38 ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ ၸူဝ်ႈလီလၢပ်ႈလီၶႃႈ။ ယိၼ်းၸူမ်းၶႃႈ။ 094 4829 8044 ၼႆႉ ႁႃမႂ်ႇၼႃႇ။ 094 9677 7891 ဢၼ်ၼႆႉ မီး 67 ပိူၼ်ႈၸႂ်ႉ 67 ၼႃႇ 8 ႁႄႉ ႁႃမႂ်ႇ။ 096 802 21955 ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ဝၼ်းၸၢတ်ႈတႄႉ ဢသၢၵ်ႈ 40 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ဢမ်ႇလီ။ ဝၼ်းၸၢတ်ႈတႄႉ ဢသၢၵ်ႈ 40 ၼႆႉ ဢမ်ႇလီၼႃႇ ၸူဝ်ႈဢမ်ႇလီ။ ပွႆႇပႃ ဢသၢၵ်ႈၸေႈၼႃႇ ပႃယဵၼ်ၼႃႇ။ ၸုမ်ႇလီ 0966529949 ဢၼ်ၼႆႉလီဢႃႈ။ ဝၼ်းဢၢင်ႇၵႃႇ 38 ၼႃႇ ၸိုဝ်ႈလဵၵ်ႉလီ တူင်ႇသႅၼ်းၼႆႉ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 38 လီဢႃႈ ၵျူဝ်းလီ လၢပ်ႈလီၶႃႈ။ ၵူၼ်းဝၼ်းသုၵ်း 56 သိတ်ႉၶုၼ်ႁဵင် 56 ဢၼ်ၼႆႉ ၵျူဝ်းလီ ႁၢမ်ႈ တႄႉတိၼ်ၵျူဝ်း တဵၼ်းႁႄႉၽေး ၵူၼ်းဝၼ်းဢၢင်ႇၵၢၼ်း 45 သိတ်ႉငၢႆႈလီလႄႈသေ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢၢင်ႇၵၢၼ်း 45 ၵႂႃႇပွႆႇပႃယဵၼ် ဢသၢၵ်ႈၸေႈၼႃႇ ၵႂႃႇလူႇသင်ႇၵၢၼ်းႁႂ်ႈၸုမ်ႇၼႃႇ ပီၼႆႉ ၸၢင်ႈပဵၼ်ယေႃးၵႃႇလူင်ဢိူဝ်ႈ ပီၼႆႉ လူႇသင်ႇၵၢၼ်းႁႂ်ႈၸုမ်ႇႁႄႉ ၵႂႃႇပွႆႇပႃယဵၼ် ဢသၢၵ်ႈၸေႈၼႃႇ တေလႆႈပူၼ်ႉတၢင်းမႆႈ။ ၵူၼ်းဝၼ်းၸၼ် 39 ၵူၼ်းဝၼ်းၸၼ် 39 ၵိုတ်းတူဝ်ၸဵတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် 39 ၵူၼ်းဝၼ်းၸၼ် 39 ၵျူဝ်းၵေႃႈလီ လၢပ်ႈၵေႃႈလီၼႃႇ လီၶႃႈ ယိၼ်းၸူမ်းၶႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 45 ၼႃႇ သိတ်ႉငၢႆႈလီလႄႈသေ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသွၵ်ႉၵျႃႇ 45 ၵျူဝ်းၵေႃႈလီ လၢပ်ႈၵေႃႈလီၶႃႈ။ ယိၼ်းၸူမ်းၼမ်ၼမ်ၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 0966755394 ဢဝ်ပႅတ်ႈႁေ ႁႃမႂ်ႇၼႃႇ ႁႃမႂ်ႇၶႃႈ။ ပေႃးဢမ်ႇတၼ်းလႆႈတူၺ်း ၵေႃႈတႅမ်ႈမႃးမႂ်ႇၼႃႇ တၼ်းတူၺ်းၵူၼ်းမႃးၼမ်။ ဝၼ်းဢႃးတိတ်ႉ 41 ၼႆႉ ၸုမ်ႇလီ တႄႉတိၼ်ၸူဝ်ႈႁေ တႄႉတိၼ်ႁႄႉၽေးၼႃႇ။ 0628956482 ဢၼ်ၼႆႉ ၸႂ်ႉလႄႈၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ သႃႇထုၶႃႈ သႃႇထုၶႃႈ။ ထႅင်ႈ 5 မိၼိတ်ႉ ပိၵ်ႉဢဝ်ၶႃႈ။ ပေႃးဝႃႈ မီးၵၢၼ်ၼႃႇ။ ဝၼ်းပုတ်ႉ 32 ဢၼ်ၼႆႉ ၸုမ်ႇလီၼႃႇ၊ တႄႉတိၼ်ၸူဝ်ႈႁေ တိၼ်ႁႄႉၽေးၼႃႇ၊ ၸုမ်ႇလီ။ ဝၼ်းၽရိႁတ်ႉ 25 ဢၼ်ၼႆႉလီဢေႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီဢႃႈ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ တႆးၵေႃႉလီၼႃႇ။ ၽရိႁတ်ႉ 25 ၼႆႉၼႃႇ။ 0966733004 ဢၼ်ၼႆႉ ဢဝ်ပႅတ်ႈႁေၼႃႇ၊ ဢဝ်ပႅတ်ႈႁေ ယႃႇပေၸႂ်ႉ 0966753394 ၼႆႉ ဢဝ်ပႅတ်ႈႁေၼႃႇ၊ ယႃႇပေၸႂ်ႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ 6776 ၼႆႉၼႃႇ၊ พระศุกร์เข้า พระเสาร์แทรก ไม่จากเป็นก็จากตายก่อนวัยอันควร ဢမ်ႇထိုင်ၶိင်ႇတၢႆၵေႃႈလႆႈတၢႆ၊ ဢမ်ႇထိုင်ၶိင်ႇသုမ်းၵေႃႈလႆႈသုမ်း၊ ဢမ်ႇထိုင်ၶိင်ႇလူႉၵေႃႈလႆႈလူႉလႃႈ၊ လူႉပႅတ်ႈၶိင်ႇ၊ ပႆႇထိုင်ၶိင်ႇၵေႃႈလူႉပႅတ်ႈ လႅဝ်ပႅတ်ႈ ၵွႆပႅတ်ႈ ၸိူင်ႉၼႆ။ 67 ယႃႇပေၸႂ်ႉ၊ 76 ၵေႃႈယႃႇပေၸႂ်ႉ၊ ဢဝ်ပႅတ်ႈႁေ ၽႂ်မီးၵေႃႈ ပႅတ်ႈႁေ ၵႂႃႇႁႃမႂ်ႇ။ လူဝ်ႇႁၵ်ႉၸႂ်ၸဝ်ႈၵဝ်ႇ လူဝ်ႇႁၵ်ႉတူဝ်ၸဝ်ႈၵဝ်ႇ။ ပေႃႈမႄႈႁဵတ်းမႃးပၼ် ဢႃႇယုသူၸဝ်ႈယဝ်ႉ မၼ်းသွမ်ႈလႆႈ ဢႃႇယုၼႆႉ သူလူဝ်ႇမေႃႁၵ်ႉ။ ပေႃႈမႄႈသူၵၼ်ႁဵတ်းမႃးပၼ်ၼေႃႈ။ ယႃႇပေၸႂ်ႉၸရိူဝ်ႇၸရႃႇၼႃႇ၊ 67 ၼႆႉ ဢဝ်ပႅတ်ႈၼႃႇ၊ ၽႂ်မီးၵေႃႈ ယႃႇပေၸႂ်ႉ။ ပႆႇထိုင်ၶိင်ႇတၢႆၵေႃႈ လႆႈတၢႆ ၸိူဝ်းလၢႆပိူၼ်ႈၼေႃႈၼႃႇ။ ၸိူဝ်းလၢႆသၢႆၸႂ် ပေႃႈမႄႈၵၼ်ႉလဵင်ႉလူ လုမ်းလႃးယႂ်ႇမႃး ၸွင်ႇငၢႆႈငၢႆႈၵေႃႈ ဢမ်ႇၸႂ်ႈ။ ၸဵတ်ႉၶီႈၸဵတ်ႉယဵဝ်ႈ ၵုင်ႇပေႃႈၵုင်ႇမႄႈၼႆႉ ယႂ်ႇၼႃႇ ပိူၼ်ႈဝႃႈၼၼ်။ ပေႃႈႁမ်ႉၵေႃႈႁႃလဵင်ႉ မႄႈႁမ်ႉၵေႃႈလုမ်းလႃး ၵိူတ်ႇမႃးပဵၼ်ၵူၼ်းၼေႃႈ လူဝ်ႇမေႃႁၵ်ႉၸီးဝိတ်ႉၸဝ်ႈၵဝ်ႇၼႃႇ၊ လူဝ်ႇမေႃႁၵ်ႉသၢႆၸႂ်ၸဝ်ႈၵဝ်ႇ၊ လူဝ်ႇမေႃႁၵ်ႉသၢႆၸႂ်ၸဝ်ႈၵဝ်ႇၶိုၼ်းၼႃႇ။ မႂ်ႇသုင်ၶႃႈ 0626454993 ဢၼ်ၼႆႉလီၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 45 ၵုတ်ႉတူဝ် 5၊ ၼိုင်ႈ သွင် သၢမ် သီႇ ႁႃႈ လီၶႃႈ။ ၵူၼ်းဝၼ်းၵျႃႇတေး ဢသၢၵ်ႈ 45 လီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 သိတ်ႉလီ လီတူင်ႇသႅၼ်ၼိတ်ႉ ၵိုတ်းသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း 36 လီၶႃႈ။ ၵူၼ်းဝၼ်းပုတ်ႉ 33 လီၶႃႈ။ ၵူၼ်းဝၼ်းၸၼ် 59 ၵုတ်ႉတူဝ်သၢမ်ၼႃႇ၊ ၵုတ်ႉတူဝ်သၢမ်ၵေႃႈ ၼိုင်ႈ သွင် သၢမ် လီယူႇၶႃႈ။ ၵူၼ်းဝၼ်းၸၼ် 59။ 096 961 533 ဢၼ်ၼႆႉလီဢႃႈ။ ဝၼ်းၸၼ် ဢသၢၵ်ႈ 50 သိတ်ႉငႃး လီလႄးသႄႇသိတ်ႉ ၶျွၵ်ႉ လီလႄးသႄႇသိတ်ႉ လႄးသႄႇၵူဝ်း ငႃးသႄႇ ၵိုတ်းသွင်။ ပီၼႆႉ ၸူဝ်ႈဢမ်ႇလီ တႆႈတဵၼ်းၸူဝ်ႈႁေ တႆႈတဵၼ်းႁႄႉၽေး ပႆသတိသူပ်းၵႂၢမ်းၸွမ်း။ ဝၼ်းၵျႃႇတေး ဢသၢၵ်ႈ 32 သိတ်ႉလီ လီတူင်ႇသႅၼ်ၼိတ်ႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ ၸူဝ်ႈဢမ်ႇလီၵူၺ်း တၢင်ႇသွမ်းတေႃႇသၢၵ်ႈၸေႇႁေ တႆႈတဵၼ်းၸူဝ်ႈႁေ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ဝၼ်းသုၵ်း ဢသၢၵ်ႈ 27 ၼေႃႈ၊ 83 24 မီးသၢမ် ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ လွင်ႈႁၵ်ႉလွင်ႈပႅင်းၵေႃႈလီၶႃႈ။ သၢဝ်တႆးၼမ်ႉၸၢင် 062 849 6887 ၼၼ်ႉၼႃႇ ၶႅမ်ႉၵႅၼ်ႇၼေႃႈ။ ပေႃးၽႂ်မီး 87 78 ၼႆႉ ၵႆႉပွၵ်ႈထီႇၵႅၼ်ႇၼႃႇ ၵႆႉပွၵ်ႈထီႇၵႅၼ်ႇ။ 062 865 9474 ၼႆႉ ၸႂ်ႈလႄႈၶႃႈ။ ဝၼ်းဢင်ႇၵႃႇ 47 ပီ သိတ်ႉငႃး လီလႄးသႄႇ ၵိုတ်းတူဝ်ၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၸူဝ်ႈဢမ်ႇလီၼႃႇ ၵႃႈမႄႈၸူဝ်ႈႁေၼႃႇ ၸူဝ်ႈဢမ်ႇလီၶႃႈ။ ၵူၼ်းဝၼ်းပုတ်ႉ 51 သိတ်ႉငႃး လီသႄႇ သိတ်ႉၶျွၵ်ႉ လီသႄႇသိတ်ႉ လႄးသႄႇၵူဝ်း ငႃးသႄႇ ငႃးသႄႇတိတ်ႉ ၵိုတ်းသၢမ် ၵိုတ်းသၢမ် ၼိုင်ႈ သွင် သၢမ်။ ၵေႃႈတႆႈတဵၼ်းလၢပ်ႈႁေ လၢပ်ႈဢမ်ႇႁႅင်း ပီၼႆႉ လၢပ်ႈဢမ်ႇမီး။ 0693151023 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁေ ႁၢမ်ႈဢိူဝ်ႈ ႁၢမ်ႈဢိူဝ်ႈၶႃႈ ဢမ်ႇလီ။ ၵူၼ်းဝၼ်းၽတ်း ဢသၢၵ်ႈ 38 လီတူင်ႇသႅၼ်ၼိတ်ႉ ၵိုတ်းတူဝ်ႁူၵ်းၼေႃႈ ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 38 ၸူဝ်ႈဢမ်ႇလီ ၵႃႈမႄႈၸူဝ်ႈႁေ မႄႈၸူဝ်ႈႁေ တႆႈတဵၼ်းႁႄႉၽေး။ 062 9537 990 ၼႃႇ ႁၢမ်ႈပႆၼႃႇ ႁၢမ်ႈပႆၶႃႈ ႁၢမ်ႈပႆၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 20 ၶႃႈ၊ 8 2 16 မီးသီႇ ၼိုင်ႈ သွင် သၢမ် သီႇ။ တႆႈတဵၼ်းၸူဝ်ႈႁေၼႃႇ ၸူဝ်ႈဢမ်ႇလီပီၼႆႉ မႄႈၸူဝ်ႈႁေ။ ၵူၼ်းဝၼ်းသုၵ်း 34 သိတ်ႉလီ လီတူင်ႇသႅၼ်ၼိတ်ႉ ၵိုတ်းသွင် ၼိုင်ႈ သွင်။ ၵူၼ်းဝၼ်းသုၵ်း 34 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တႆႈတဵၼ်းႁႂ်ႈၼႃႈႁိူၼ်းလီၼႃႇ။ ၼမ်ႉၸၢင်မႃးထႅင်ႈ ၼမ်ႉၸၢင် 062 9266 411 ၸႂ်ႈလႄႈၶႃႈ။ ဝၼ်းဢင်ႇၵႃႇ ဢသၢၵ်ႈ 50 ဝၼ်းဢင်ႇၵႃႇ ဢသၢၵ်ႈ 50 ၵေႃႈ သိတ်ႉငႃး လီသႄႇသိတ်ႉ ၶျွၵ်ႉ လီသႄႇသိတ်ႉ လီသႄႇၵူဝ်း ငႃးသႄႇ ၵိုတ်းသွင်ၵေႃႈ ၼိုင်ႈ သွင် ၼေႃႈ။ တႆႈတဵၼ်းလၢပ်ႈႁေၼႃႇ ပီၼႆႉ လၢပ်ႈဢမ်ႇႁႅင်းၵူၺ်းၼႃႇ တႆႈတဵၼ်းလၢပ်ႈ လီယူႇ ၸူဝ်ႈလီယူႇ တႄႇဝႃႈ ဢမ်ႇမီးလၢပ်ႈ။ မႂ်ႇသုင်ၶႃႈ 096 9874 9496 ဢၼ်ၼႆႉလႄႈ ၸႂ်ႈလႄႈၶႃႈ။ လႆႈငိုၼ်းလီဢၼ်ၼႆႉ 096 8141 5522 ဢၼ်ၼႆႉမီး 81 ၶႃႈ ႁႃမႂ်ႇၼႃႇ။ ယိၼ်းၸူမ်းၼမ်ၼမ်ၶႃႈ သီၼူၼ်း။ ၵူၼ်းဝၼ်းသုၵ်း 44 ႁဵတ်းငၢႆႈလီလႄႈသေ ၵိုတ်းသီႇ ၼိုင်ႈ သွင် သၢမ် သီႇ ၵႂႃႇတႆႈတဵၼ်းၸူဝ်ႈႁေ တႆႈတဵၼ်းႁႄႉၽေး ၸူဝ်ႈဢမ်ႇလီပီၼႆႉ။ လုၵ်ႈဝၼ်းသဝ် 6062814 5338။ 81 ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၼႃႇ။ ၶမ်းၼူၼ်း လုင်းသွႆႉ ႁႃမႂ်ႇၼႃႇ။ ပိူဝ်ႇထူဝ်းၼႆႉ ဢမ်ႇလီ။ 81 ၼႆႉ ပိူၼ်ႈၸႂ်ႉၶႃႈ၊ 81 ပိူၼ်ႈၸႂ်ႉ။ ဝၼ်းၽတ်း ဢႃႇယု 43 ၵိုတ်းသိတ်ႉငၢႆႈလီလီသေ ၵိုတ်းသၢမ် ၵိုတ်းသၢမ်ၵေႃႈ ၼိုင်ႈ သွင် သၢမ် ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 43 ၼႆႉ လီယူႇၼႃႇ၊ လီၵူႈမဵဝ်းၶႃႈ။ ယူႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တူဝ်ၵျေႃႇၸႂ်ၵျေႃႇ တင်းပီၶႃႈ။ ၵူၼ်းဝၼ်းသုၵ်း 33 ဢၼ်ၼႆႉၵေႃႈ ယူႇလီၼႃႇ၊ ယူႇၵေႃႈလီ ၵၢၼ်ငၢၼ်းၵေႃႈလီ ၼႃႈႁိူၼ်းၵေႃႈလီ။ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းၼမ်ၼမ်မိူၼ်ၵၼ်ၶႃႈ။ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ။ ၵျေးၸူးပႃးသိၼ်ႉ၊ ၵျေးၸူးပႃး၊ ၵျေးၸူးပႃး၊ ၵျေးၸူးပႃး။ ၵူၼ်းဝၼ်းၸၼ် 49 လီၶႃႈ လီၶႃႈ လီၵူႈမဵဝ်းၶႃႈ။ ဝၼ်းၸၼ် 49 တႄႉ လီၵူႈမဵဝ်းၶႃႈ။ 0930364772 ဢၼ်ၼႆႉ ဢမ်ႇလီ ဢၼ်မႂ်ႇၼႃႇ။ ဝၼ်းဢင်းၵၢၼ်း ဢသၢၵ်ႈ 27 ၼေႃႈ၊ 8 3 24 မီးသၢမ်၊ ၼိုင်ႈ သွင် သၢမ် မီးၸူဝ်ႈႁႂ်ႈၼႃႇ ၸူဝ်ႈဢမ်ႇလီၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 ၼႆႉ ၸူဝ်ႈဢမ်ႇလီ။ ၵျေးၸူးပႃးသြႃႇ၊ ၵျေးၸူးပႃး၊ ၵျေးၸူးပႃး။ ဝၼ်းသုၵ်း 36 သိတ်ႉလႄႈ လီတူင်ႇသၼိတ်ႉ ၵိုတ်းသီႇ။ ဝၼ်းသုၵ်း ၼိုင်ႈ သွင် သၢမ် သီႇ။ ဢူဝ်ႈ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ပိတ်းမေႃးၵၼ်ၼႃႇ။ တႆႈတဵၼ်းႁႄႉၽေးႁႄႉ တႆႈတဵၼ်းၶွပ်ႈၶူဝ်းလီၼႃႇ။ ပဵၼ်ၸူဝ်ႈႁႄႉ 0942656 ယဝ်ႉၵေႃႈ 4563။ ဢူဝ်ႈ ၶႅမ်ႉၵႅၼ်ႇၼႆႉ ၼၢင်းမူၺ်ၽွင်း ၸိုဝ်ႈၵေႃႈၶႅမ်ႉ ပိူဝ်ႇထူဝ်းၵေႃႈၶႅမ်ႉ ၶႅမ်ႉၵူႈမဵဝ်း။ ဝၼ်းသဝ် 46၊ 46 ၵေႃႈ ၵိုတ်းႁူၵ်းၼၼ်ႉၵႃႈ သိတ်ႉငႃႇလီတေသေ ဝၼ်းသဝ်ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၵႄႈ။ ဝၼ်းသဝ် 46 လီယူႇၼႃႇ။ 081 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 8426416 ၼႃႇ။ ပေႃးမီး 81 ၼႆႉ ဢမ်ႇလူဝ်ႇၸႂ်ႉ 81 ၼႆႉ မၼ်းပိုတ်ႇ 81 ၼႆႉ ပိူၼ်ႈၸႂ်ႉၶႃႈ ႁၢမ်ႈဝႆႉလႃႈ။ ဝၼ်းၽတ်း ဢႃႇယု 36 သိတ်ႉလႄႈ လီတူင်ႇသၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း 36 ၼႆႉၼႃႇ တႆႈတဵၼ်းၸူဝ်ႈႁႂ်ႈၼႃႇ ၸူဝ်ႈဢမ်ႇလီ။ 0991163893 ဢၼ်ၼႆႉလီ ၸႂ်ႉလႄႈၶႃႈ။ ၵူၼ်းဝၼ်းဢႃးတိတ်ႉ 36 သိတ်ႉလႄႈ လီတူင်ႇသၼိတ်ႉ ၵိုတ်းသီႇၼေႃႈ။ ဝၼ်းဢႃးတိတ်ႉၼေႃႈ ၼိုင်ႈ သွင် သၢမ် သီႇ လီယူႇၶႃႈ လီၶႃႈ လီယူႇၶႃႈၼႃႇ။ ၸူမ်းမႃးၶႃႈ မိူဝ်ႈၽုၵ်ႈႁူပ်ႉၵၼ်ထႅင်ႈၶႃႈၼႃႇ။ ဝၼ်းၼႆႉ တေဢဝ်ၵႃႈၼႆႉၵွၼ်ႇ ပေႃးဝႃႈပိူၼ်ႈ တၢင်းသုၼ်လၢတ်ႈမႃး ပေႃးသႃႇၼႆႉ ႁဵတ်းၵၢၼ် 37 ဝၼ်းၼေႃႈ ၼႆဝႃႈ လူဝ်ႇမႃးႁဵတ်းၵၢၼ်တႅၼ်းၶိုၼ်းၼႃႇ။ ဝၼ်းၼႆႉ ၶတ်းၸႂ်ဢွၵ်ႇမႃးလၢတ်ႈ ၶွပ်ႈၶုၼ်းၶႃႈ ၸူမ်းၸူမ်းၶႃႈ။ ၶွပ်ႈၶုၼ်းထႅင်ႈ မိူဝ်ႈၽုၵ်ႈၶႃႈ။